ဢေႃႈၶႃႈ မႂ်ႇသုင်ၵူႈၵေႃႉၼႆၶႃႈၼေႃႈ။ ဝၼ်းၼႆႉၵေႃႈ ဢွၼ်မႃးလႄႇၼႆၶႃႈ ဢွၼ်မႃးလႄႇတီႈ ၽိုတ်ႉသူၼ်လူၵ်ႈၼႃႇ ဢၼ်ၼၼ်ႉပဵၼ်ၸိုဝ်ႈၵဝ်ႇၶႃႈၼႃႇ။ ၵူၺ်းၼႃႇ မိူဝ်ႈလဵဝ်တႄႉ ပိူၼ်ႈႁွင်ႉဝႃႈ ဢုထယၢၼ်းလူင်ရၢတ်ႉၶျၽိုၵ်ႉၼႆၶႃႈၼႃႇ။ ပေႃးႁွင်ႉၽိတ်းၼႆၵေႃႈ ယွၼ်းၼွမ်းၶႃႈၼေႃႈ။ ဢၼ်ၼႆႉ တေဢွၼ်ၶိုၼ်ႈၵႂႃႇတူၺ်းတီႈၼိူဝ်ၼႆႉၶႃႈ တီႈၶဝ် တီႈပိူၼ်ႈႁွင်ႉဝႃႈ ၸုတ်ႇၸူမ်းဝိဝ်းၼႆၶႃႈၼႃႇ။ ၸုတ်ႇၸူမ်းဝိဝ်းၼႆႉ မၼ်းတေတူၺ်းၵႂႃႇ တေႁၼ်ဝိဝ်း လွပ်ႈလွပ်ႈၶၢင်ႈၼႆႉ လႄႈၵေႃႈ တေႁၼ်တၢင်းၶဝ်ႈတၢင်းဢွၵ်ႇပၢႆးၼႆႉ။ ပၢႆႇၶိုၼ်ႈမႃးၵႃႈၼႆႉၵေႃႈ ၶႂ်ႈဝႃႈႁိုဝ်ဝႆႉမႃးၼႃႇ တူၺ်းလႆႈၸမ်ၸမ်ဝႆႉၼေႃႈ။ ၸမ်ပိူဝ်ႈတူၺ်းၶႃႈၼေႃႈ တေထိုင်တၢင်းၼိူဝ်ၼႆႉၼႃႇၶႃႈ။ ဢၼ်ၼႆႉ တေဢွၼ်ထၢႆႇၼႆႉ ပုၼ်ႉတေပဵၼ်တီႈၸွတ်ႇလူတ်ႉၼႆႉၶႃႈ တေလၢၼ်ႉၸွတ်ႇလူတ်ႉၼႆႉၶႃႈၼေႃႈ။ ၼႆႉသမ်ႉတေပဵၼ်တၢင်းၶဝ်ႈၼႆႉ ၵမ်းမႃးႁဝ်းၶႃႈတေလူင်းၵႂႃႇၶဝ်ႈတၢင်းပုၼ်ႉၶႃႈၼႃႇ ၶဝ်ႈၵႂႃႇတီႈသႃလႃးၼၼ်ႉၶႃႈၼႃႇ။ တေပဵၼ်တၢင်းၶဝ်ႈၵႂႃႇတၢင်းၼႂ်းမၼ်း တီႈႁဝ်းၶႃႈတေၵႂႃႇလႄႇၼႂ်းႁေႃၶမ်းလူင်ၶႃႈၼေႃႈ။ ဢၼ်ၼႆႉတေဢွၼ်မႃးတေၸႃႉတူၺ်းၵၼ်ၼႆၶႃႈ။ ၵေႃႈၼႆႉၵေႃႈ ပၢႆႇမႃးတၢင်းၼႆႉ တေမႃးတူၺ်းၼႆႉ ဢၼ်ၼႆႉတေပဵၼ်တၢင်းၶဝ်ႈတၢင်းဢွၵ်ႇၼႃႇ။ ပဵၼ်ဝၼ်းယုတ်း ၵူၼ်းဢမ်ႇၼမ်ဢႃႈ ၵူၼ်းလႄႇဢမ်ႇၼမ်ဢႃႈ မိူဝ်ႈၼႆႉ။ ဢၼ်ၼႆႉတေပဵၼ်ဝိဝ်းတၢင်းၼႃႈ ၼႆႉတေပဵၼ်တၢင်းၶဝ်ႈတၢင်းဢွၵ်ႇၼႃႇ။ ဢၼ်ၼႆႉတေပဵၼ်တၢင်းၶဝ်ႈတၢင်းဢွၵ်ႇတၢင်းၼႃႈၼႃႇ။ မၢင်ပွၵ်ႈၵေႃႈ ၶဝ်ၵေႃႈၽုၺ်ႇပၼ် မၢင်ပွၵ်ႈၵေႃႈ ၶဝ်ဢမ်ႇၽုၺ်ႇပၼ်တၢင်းၼႃႈၼႃႇ။ ၶဝ်ႈလႆႈတႄႉ ၶဝ်ႈလႆႈတလွတ်ႇ။ ပေႃးဢွၵ်ႇ ၶဝ်တေၸႂ်ႉဢွၵ်ႇတၢင်းၶၢင်ႈၼႆႉၼႃႇ ၼႆႉ တၢင်းၶႂႃမိုဝ်းၼႆႉၼႃႇ။ ၵမ်းၼႆႉ ၶႃႈတေလူင်းၵႂႃႇ တေၶဝ်ႈၵႂႃႇတူၺ်းတၢင်းၼႂ်းႁေႃၶမ်းလူင်ပုၼ်ႉၼႆႉ တေမီးသင်ၽွင်ႈၼေႃႈ။ ၼႆႉ ဢၼ်ၼႆႉတေပဵၼ်ႁိမ်းႁွမ်းၸွမ်းတၢင်းၶဝ်ႈၼႃႇ။ ၼႆႉၵေႃႈ လႆႈၶဝ်ႈမႃးယူႇတၢင်းၼႂ်းၼႆၶႃႈ။ ဢူဝ်ႈ တေဝႃႈပိူၼ်ႈတတ်းမွၵ်ႇမႂ်ႇမူတ်းလူးၼႆႉ။ ယၢမ်ႈမႃးလႄႇႁိုင်ၶႃႈၼႃႇ လႆႈမႃးလႄႇႁိုင်ၼႃႇဝႃႈ။ ၼႆႉ ဢေႃႈ ပိူၼ်ႈႁဵတ်း ပိူၼ်ႈတတ်းမွၵ်ႇပၼ်မႂ်ႇ ၶႅမ်ႉၶႅမ်ႉဝႆႉၼႃႇ။ ၵေႃႈၼႃႇ ပေႃးၶဝ်ႈမႃးၼႆၵေႃႈ တေလႆႈသဵင်ႈၵႃႈပတ်ႉၶဝ် 100 ၼႃႇ ၼိုင်ႈၵေႃႉ 100 ၼႃႇ။ တေလႆႈသိုဝ်ႉၶဝ် 100 ၼႆၶႃႈ။ ၼႆႉ တီႈၼႆႈၵေႃႈၶႅမ်ႉ ၵေႃႈႁၢင်ႈလီၼႃႇ ၵေႃႈႁၢင်ႈလီ။ ဢၼ်ၼႆႉ ပိူၼ်ႈတေႁွင်ႉမွၵ်ႇဢီႈသင် မွၵ်ႇ မိူင်းႁဝ်းႁွင်ႉမွၵ်ႇဢီႈသင်ၼႃႇ။ ၶႃႈပေႃးလိုမ်းၸိုဝ်ႈၵေႃႈ ပဵၼ်ဝႃႈ မိူင်းႁဝ်းၵေႃႈ မီးၼမ်ၵျႃႉၸိူင်ႉၼႆၼႆႉ။ ပိူၼ်ႈၸၢင်ႈဢဝ်မႃးႁဵတ်းသင်ၼေႃႈ။ မိူင်းၼႆႉလႄႈ ပဵၼ်တႄႉပဵၼ်ဝႃႈၼႃႇ။ ၼႆႉ ၶႅမ်ႉၼႃႇၼႆႉ ႁၢင်ႈလီၼႃႇ။ ၼႆႉ ၵႃႈပၼ်ၼမ် တေပဵၼ်မွၵ်ႇတၢင်းၼႆႈၼႃႇ တၢင်းၼႆႈၶဝ်ႁွင်ႉဢီႈသင်ၵေႃႈ မွၵ်ႇၵႃႈၸဵဝ်းၼႆႉ ပေႃးၶႃႈဢမ်ႇလိုမ်းပႅတ်ႈၵေႃႈ ၼႆႉ ၵႃႈပၼ်ၼမ် တေပဵၼ်မွၵ်ႇတၢင်းၼႆႈ ၵမ်းၼႆႉၶႃႈ ပႆ မိူဝ်ႈၽွင်းၼႆႉ မိူဝ်ႈၽွင်းၶႃႈမႃးၼႆႉ ၽူၼ်ၵေႃႈတူၵ်းၶႃႈၼႃႇ ၽူၼ်ၵေႃႈတူၵ်းယွႆႈယွႆႈၼႆႉ ၼႆႉ ၶႂ်ႈသီသၼ် ၶႂ်ႈၶႅမ်ႉဝႆႉၼႃႇ။ ၼႆႉ ၽူၼ်ၵေႃႈတူၵ်းလီလီၶႃႈၼႃႇ ပႅၵ်ႇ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  တေယၢမ်းၵေႃႈဢမ်ႇၸႂ်ႈ ယၢမ်းၵေႃႈဢမ်ႇၸႂ်ႈၼႃႇ။ ၵေႃႈဢမ်ႇလႆႈပယၢတ်ႈ ပယၢတ်ႈၵၢတ်ႇ ပယၢတ်ႈၵၢတ်ႇၵႂႃႇမဵဝ်းၼႃႇ။ လႅတ်ႇပေႃးမႆႈၵေႃႈ ပေႃးၽူၼ်တူၵ်းဢႃႈ ၶိုၼ်းၽႃႈၶိုၼ်းၽူၼ်ၼႆႉ ႁၼ်မဵတ်ႉၽူၼ်ၼႆႉၶႃႈၼႃႇ။ ဢၼ်ၼႆႉတေပဵၼ်ႁေႃဢီႈသင် ပိူၼ်ႈၵေႃႈဢမ်ႇႁူႉ ၶႃႈၵေႃႈဢမ်ႇႁူႉၸၵ်းၼႃႇ။ ၼႆႉ ၵမ်ႈၽွင်ႈၼႆႉတေ ၵမ်ႈၽွင်ႈတေပဵၼ်မွၵ်ႇၸိူင်ႉၼႆၵမ်ႈၼမ်။ ပုၼ်ႉတၢင်းၼႃႈ ပုၼ်ႉတေပဵၼ်ႁေႃၶမ်းလူင်ၼေႃႈ။ ဢၼ်ၼႆႉတေပဵၼ်ႁၢင်ႈ ယၢင်ႇၵေႃႈ ႁၢင်ႈမႆႉၺွင်ႇ ႁၢင်ႈပႃမႆႉၺွင်ႇၼႃႇ။ ပွင်တွႆႇၵၼ်ၼႃႇ တိင်းတွင်းတိင်းတႅင်း တိင်းတွင်းတိင်းတႅင်းၼႃႇ။ ဢူဝ်ႈ ပယၢတ်ႈၵၢတ်ႇၶႅမ်ႉလီၼႃႇၶႃႈၼေႃႈ။ ႁၢင်ႈလီတႄႉတႄႉ။ ပေႃးဢမ်ႇၸႂ်ႈၼႃႈၽူၼ်ၼႆႉ မၼ်းတေဢမ်ႇမိူၼ်ၼႆၶႃႈၼႃႇ တေဢမ်ႇၶဵဝ်ႁဵတ်းၼႆ။ တူၺ်းၵႂႃႇတၢင်းလႂ်ၵေႃႈ မွင်မူတ်းဢႃႈ ပေႃးဢမ်ႇၸႂ်ႈၼႃႈၽူၼ်တႄႉ။ ၼႆႉတေပဵၼ်သႃလႃး ယၢင်ႇၼႆႉ သႃလႃး တေပဵၼ်ႁေႃ ယၢင်ႇႁိုဝ်မဵဝ်းမဵဝ်းၼႆႉ ၶႃႈႁၼ်ဝႃႈလၢႆး လူတ်ႉလၢႆးၶႅမ်ႉလီၼႃႇ လႄႈ ၶႃႈလႆႈထၢႆႇပႃးၼႆႉ ၼႆႉ ၽီမိုဝ်း ယၢင်ႇၵေႃႈ ႁွႆးလၢႆးမိုဝ်းသလၢင်ၵေႃႈ ၶႅမ်ႉပႅတ်ႈတီႈၼႃႇ တိူဝ်း။ ၵေႃႈ ၶႃႈတေပႆဢွၼ် ပႆၵႂႃႇတၢင်းၼႂ်းၶႃႈၼေႃႈ။ ၵေႃႈ ပိူၼ်ႈၼမ်ဝႆႉ ပိူၼ်ႈတေၶီႇလူတ်ႉၵၼ်ၼႃႇၼႃႇ။ ၶႃႈမီး ၶႂ်ႈဝႃႈတႄႉ မီးလၢႆၵေႃႉ ဢမ်ႇႁူႉတီႈပႆဢဝ်ၼႆႉ။ ပိူၼ်ႈၼႃႇ ပေႃးၶီႇလူတ်ႉတႄႉ မၼ်းပေႃးၶႂ်ႈႁၼ်ဝိဝ်းမၼ်းၼေႃႈ။ မိူၼ်ၸိူင်ႉႁဝ်းပႆ ပေႃးႁဝ်းပႆတႄႉ ႁဝ်းၶႂ်ႈၵိုတ်းၵႃႈလႂ်ၼႆၵေႃႈ ၵိုတ်းႁေၵႂႃႇ ၵိုတ်းႁေၵႂႃႇ။ ပေႃးပဵၼ်လူတ်ႉတႄႉ လူတ်ႉၼင်ႈတႄႉ ပိူၼ်ႈၵေႃႈဢဝ်ပိူၼ်ႈၵူၼ်းႁေႃဝႃႈၼၼ်ႉၼႃႇ။ ပိူၼ်ႈဢဝ် ပိူၼ်ႈၵေႃႈမီးဢၼ်ၼၼ်ႉၵွၼ်ႇၼႃႇ မီးသပင်းပၼ်ၶီႇပႃး သပင်းၵေႃႈမိူၼ်ၵၼ်။ ပေႃးႁဝ်းၸွတ်ႇၼႆ ႁဝ်းၵေႃႈတွင်ႈ ဢၼ်ၼႆႉႁေပႃးထႅင်ႈ မၼ်းမိူၼ်ႁဝ်း ပေႃးဝႃႈၶီႇသပင်းၼႆ မၼ်း ႁဝ်းဢမ်ႇပႆထႃႈလူႉလႆႈဢႃႈ။ မၼ်းယင်းဝႃႈ ႁဝ်းၶႂ်ႈပႆပူၼ်ႉၶွင်ပိူၼ်ႈၼႆ မၼ်းလႆႈ ႁဝ်းတေလႆႈၶိုၼ်းယွၼ်းမႃး ႁဝ်းၵေႃႈမႃးဢဝ်သပင်းႁဝ်းၶိုၼ်းၼႆၼႆႉ ၼႆႉ ဢဝ်လူး ႁၢင်ႈလီထူၼ်ႈၼေႃႈ။ ၶႅမ်ႉဢႃႈ ဢၼ်ၼႆႉတေပဵၼ်တၢင်းၼႃႈၼေႃႈ တၢင်းၶိုၼ်ႈၵႂႃႇႁႃႁေႃၶမ်းလူင်ပုၼ်ႉၼၼ်ႉၼႃႇ။ ၼႆႉၵေႃႈ ၼႆႉတေဢွၼ်ၵႂႃႇလႄႇတူၺ်းသူၼ်ပွၼ်းသႆးၼႃႇ။ ၼႆႉ ဢၼ်ၼႆႉတေပဵၼ်သူၼ်ပွၼ်းသႆးၼႃႇ။ သူၼ်ပွၼ်းသႆးၵေႃႈၶိုဝ်း ပေႃးပဵၼ်ၵႂၢမ်းတႆး တေလႆႈႁွင်ႉဝႃႈႁိုဝ်လႃႇ၊ ႁွင်ႉဝႃႈ တူၼ်ႈမႆႉပွၵ်ႉၼႆယဝ်ႉ။ ပိူၼ်ႈတႄႇဝႃႈ မီးလၢႆမဵဝ်းဢႃႈၼႃႇ၊ ၵမ်ႈၽွင်ႈၵေႃႈဝႃႈ ႁွင်ႉတူၼ်ႈမႆႉၶႄႇၼႆၼႃႇ ၶဝ်ဝႃႈတင်းၼႆႉ။ ပၼ်းယႃးၵၢတ်ႇတႄႉ ၶဵဝ်လီၼႃႇ၊ သၽႃႇဝၶႅမ်ႉလီၼႃႇ။ ၼႆႉ ဢၼ်ၼႆႉ ၸႃႉၼႆႉ တေပဵၼ်တူၼ်ႈမႆႉ တေပဵၼ်တူၼ်ႈမႆႉပွၵ်ႉလၢႆလၢႆၼႃႇ တီႈၶဝ်ႁဵတ်းၼၼ်ႉ ၶဝ်တေဢမ်ႇပၼ်ယႂ်ႇ တူၼ်ႈတႄႉယႂ်ႇဢိတ်း တႄႇဝႃႈ တႃႇတေဢွၵ်ႇမိူၼ်ဝႂ် ၸိူင်ႉတူၼ်ႈမႆႉယႂ်ႇၸိူဝ်းၼႆႉ မၼ်းတေဢမ်ႇပဵၼ် ၶဝ်တႅင်ႇပႅတ်ႈလႄႈ ၶဝ်ဢွၵ်ႇမႃးတႅင်ႇပႅတ်ႈ ၶဝ်ဢွၵ်ႇမႃးတႅင်ႇပႅတ်ႈၼႆ ႁႂ်ႈပဵင်းၼၼ်ႉတလွတ်ႇဢႃႈ။ ၼႆႉ ၼႆႉတေပဵၼ်လၢပ်ႈလိပ်ႈႁိမ်းႁွမ်းၼေႃႈ။ ယဝ်ႉၶႃႈတေဢွၼ်ၶိုၼ်ႈၵႂႃႇတၢင်းၼိူဝ်ၼႆႉ တႄႇဝႃႈၶႃႈဢမ်ႇလႆႈၵႂႃႇတၢင်းၼႂ်း ပေႃးၵႂႃႇတၢင်းၼႂ်း မိူဝ်ႈၵႆႈၶႃႈပေႃးထၢႆႇပၼ်ၼေႃႈ မၼ်းၵေႃႈႁၼ်ၼေႃႈ ၼႆၶႃႈၵေႃႈလႄႈပႆဢွၵ်ႇမႃးတၢင်းၶၢင်ႈပႅတ်ႈ။ ၼႆႉ ၼႆႉပဵၼ်ႁၢင်ႈတူၼ်ႈမၢၵ်ႇပဝ်ႉလၢႆလၢႆ တူၼ်ႈမၢၵ်ႇဢုၼ်ၼေႃႈ။ ဢူဝ်ႈ တၢင်းႁဝ်းတႄႉ ပဵၼ်ႁွင်ႉမၢၵ်ႇဢုၼ်ၼႆႉၼႃႇ။ ၵမ်းၼႆႉ တေၵႂႃႇတူၺ်းႁေႃၶမ်းလႃႈ ႁေႃၶမ်းလူင်။ လၢပ်ႈလႅပ်ႈႁွပ်ႈၼႆႉ မၼ်းၸိူင်ႉၼႆၵေႃႈ လူဝ်ႇၶဵဝ်မူတ်းယဝ်ႉဝႃႈ ထူၼ်ႈယဝ်ႉဝႃႈ။ ၼႆႉ ဢၼ်ၼႆႉတေပဵၼ်ႁေႃၶမ်းလူင်ၶႃႈၼႃႇ။ ၵမ်းႁဝ်းၶႃႈတေလူင်းၵႂႃႇၼႆႉၼေႃႈ ႁဝ်းတေဢမ်ႇၶူတ်ႉ ႁဝ်းတေဢမ်ႇထွႆလင် ႁဝ်းတေလူင်းၵႂႃႇၼႂ်းသၼၢမ်ယႃႈၼႆႉ ၶိုၼ်ႈၵႂႃႇတီႈႁေႃၶမ်းလူင်ပုၼ်ႉၼႃႇ တေၶဝ်ႈၵႂႃႇတူၺ်းတီႈၼႂ်းႁေႃၶမ်းလူင်ပုၼ်ႉၼႃႇ။ ၼႆႉ ဝိဝ်းၶႅမ်ႉလီယၢင်ႇၼႃႇ။ သၽႃႇဝၶႅမ်ႉလီၼႃႇၼေႃႈ။ ၸွမ်းႁၢင်ႈႁိမ်းႁွမ်းၼၼ်ႉၵေႃႈ ထူၼ်ႈဢဝ်ဝႃႈၼႃႇ တၢင်းႁၢင်ႈလီၼႆႉ ၵမ်းၼႆႉ ႁဝ်းလုၵ်ႉၼိူဝ်ပုၼ်ႉလူင်းမႃးၼေႃႈ မိူဝ်ႈၵႆႈၼႃႇ။ ၵမ်းၼႆႉ ၶႃႈတေဢွၼ်ၵႂႃႇၶိုၼ်ႈ ဢွၼ်ၵႂႃႇတူၺ်းတၢင်းႁေႃၶမ်းလူင်ၼႆႉ ၼႆႉ ဢၼ်ၼႆႉပဵၼ်တၢင်းၶိုၼ်ႈတၢင်းၼႃႈ မၼ်းမီးတၢင်းၶိုၼ်ႈပဵၼ်သၢမ်ၽၢႆႇၼႃႇ။ ၼႆႉ ၶႃႈတေၶိုၼ်ႈတၢင်းၽၢႆႇတၢင်းတႂ်ႈၼၼ်ႉၼေႃႈ။ ၽၢႆႇတၢင်းတႂ်ႈၼႆႉ သူၼ်မၼ်းတေၶႅမ်ႉလီဢိတ်းၼႆၵႃႈ။ ပေႃးၽၢႆႇတၢင်းၼႃႈတႄႉတႄႉၼႆႉ ဢမ်ႇပေႃးဢၼ်ၼႆႉ ၶိုၼ်ႈၵႂႃႇ ႁဝ်းတေၶိုၼ်ႈၵႂႃႇတူၺ်းၼိူဝ်ၼႆႉၼႃႇ။ တႄႇဢမ်ႇပႆႇထိုင်ၼႂ်းႁေႃၶမ်းလူင်ၼႃႇ ၶႃႈတေၶိုၼ်ႈဢွၼ်ၵႂႃႇ ၶိုၼ်ႈတူၺ်း ယဝ်ႉၵေႃႈ လွပ်ႈလွပ်ႈ ဝူၼ်ႉတူၺ်းလွပ်ႈလွပ်ႈ ၸၼ်ႉသွင်ၼႆႉၵွၼ်ႇ။ ယဝ်ႉႁဝ်းၶႃႈၵွႆႈၶဝ်ႈၵႂႃႇၼႆႉ။ ၼႆႉ တေဝူၼ်ႉၵႂႃႇတၢင်းၼႆႉ မႃးတၢင်းၼႆႉၼေႃႈ၊ ဝူၼ်ႉမႃးတၢင်းလင်ပၼ်ၼႃႇ တၢင်းလင်ႁေႃၶမ်း မႃးတူၺ်းသူၼ်ႁိမ်းႁွမ်းတၢင်းလင်။ ဢၼ်ၼႆႉပဵၼ်သၽၢၼ်းမၼ်းၼႃႇ သၽၢၼ်းၶၢမ်ႈၵႂႃႇလႄႈၵေႃႈ ဢမ်ႇႁူႉ ဢမ်ႇၼၼ်ၵေႃႈ ႁဵတ်းတၢင်းႁၢင်ႈလီႁိုဝ်။ ဢေႃႈ သၽၢၼ်းၶၢမ်ႈၵႂႃႇႁႃတၢင်းလူတ်ႉမိူဝ်ႈၵီႈၼႆႉ။ ဢၼ်ၼႆႉပဵၼ်ၽၢႆႇတၢင်းၼိူဝ်၊ မိူဝ်ႈၵီႈမႃးၽၢႆႇတၢင်းတႂ်ႈ ၵမ်းၼႆႉ တၢင်းၼႆႉပဵၼ်ၽၢႆႇတၢင်းၼိူဝ်။ မၼ်းၵေႃႈၶၢႆႉၶၢႆႉ ၶၢႆႉမိူၼ်မိူၼ်ၵၼ်ၼႆႉၼႃႇ ၼႆႉ။ ၼႆႉ ဝူၼ်ႉမႃးၼႆႉ ၵေႃႈတေၶိုၼ်ႈၵႂႃႇတူၺ်းတၢင်းၼိူဝ်ၼေႃႈ၊ တေၶိုၼ်ႈၵႂႃႇတူၺ်းတီႈႁေႃၶမ်း ၼႂ်းႁေႃၶမ်းၵမ်းလဵဝ်ဢႃႉ။ ၼႆႉ ၶဝ်ႈၵႂႃႇတူၺ်းၼႆႉ။ ဢၼ်ၼႆႉတေပဵၼ်တၢင်းၼႃႈ ယူႇတၢင်းၼႂ်းၼႆႉ ထၢႆႇလူင်းမႃး မိူဝ်ႈၵီႈ မိူဝ်ႈၶႃႈပႆမႃး ၶႃႈယူႇတၢင်းတႂ်ႈၼႆႉ ထၢႆႇၶိုၼ်ႈမႃးၼၼ်ႉၼႃႇ၊ ထၢႆႇယွၼ်ႉမႃးၼႆႉ ၵမ်းၼႆႉ ထၢႆႇယွၼ်ႉၵႂႃႇၵၼ်ၶိုၼ်းၼႆႉၼၼ်ႉၼႃႇ။ ၼႆႉ လူဝ်ႇၶႅမ်ႉဝႆႉတႄႉၼႆႉၼႃႇ၊ ႁၢင်ႈလီထူၼ်ႈၼႃႇ။ ၼႆႉ ဢၼ်ၼႆႉ တေပဵၼ်ၼႂ်းႁေႃၶမ်းလူင်ၵမ်းလဵဝ်ၼႃႇ။ လီတင်းလီၼႃႇ ပိူၼ်ႈယင်းပၼ်ၶဝ်ႈတူၺ်းၼႆႉၼႃႇ။ မၼ်းၵေႃႈမီးဢီႈသင်ၵေႃႈ မီးၵႃႈၼႆႉၵေႃႈၶႃႈၼႃႇ၊ မီးဢီႈသင်ၵေႃႈ ပိူၼ်ႈဝႃႈ မီးလူတ်ႉလၢႆး ဢၼ်တီႈသြႃႇပိူၼ်ႈႁဵတ်းဝႆႉၸိူဝ်းၼၼ်ႉၼႆႉၼႃႇ။ ဢၼ်ၼၼ်ႉၵေႃႈ ထၢႆႇမႃး ဢၼ်တီႈ ၵူၼ်းဢၼ်တီႈပိူၼ်ႈမႃးဢမ်ႇထိုင်ၼႆႉၶႃႈၼေႃႈ၊ ၵူၼ်းဢၼ်တီႈပိူၼ်ႈလႆႈႁၼ် မႃးဢမ်ႇထိုင်ႁိုဝ် ဢမ်ႇလႆႈႁၼ်ႁိုဝ်ၼႆ ၸိူဝ်းၼၼ်ႉၼႃႇ။ ၼႆႉ ဢၼ်တၢင်းၼႆႉ တေပဵၼ်ၼႂ်းႁေႃၶမ်းဢႃႉၼေႃႈ၊ ႁေႃၶမ်းၵေႃႈ မီးၵႃႈၼႆႉၵူၺ်း။ ၼႆႉ မၼ်းၵေႃႈ လူတ်ႉလၢႆးၶႅမ်ႉလီတႄႉၼႃႇ၊ သြႃႇပိူၼ်ႈႁဵတ်းပၼ်ၼႆလႄႈ။ ဢၼ်ၼႆႉပဵၼ်ပတူတၢင်းၼႃႈၼႃႇ၊ ပေႃးလုၵ်ႉတၢင်းပုၼ်ႉမႃးၼၼ်ႉ ၶိုၼ်ႈတၢင်းၼႃႈၵမ်းလဵဝ်။ ၼႆႉ ဢၼ်ၼႆႉတေပဵၼ်ၽၢႆႇတၢင်းႁွင်ႇ ၽၢႆႇတၢင်းၼိူဝ်။ ၵမ်း ၵမ်းၶႃႈတေပႆလူင်းဝၢင်းတႂ်ႈမၼ်းၶိုၼ်းၵၼ်ၼႃႇ။ တႄႉႁဝ်းၼႃႇ ပႆၵႂႃႇၽၢႆႇတၢင်းၼိူဝ်မၼ်းၼေႃႈ။ မိူဝ်ႈၵီႈႁဝ်းမႃးၽၢႆႇတၢင်းတႂ်ႈမၼ်း မိူဝ်ႈႁဝ်းၶိုၼ်ႈမႃး ၼႆႉပဵၼ်လပ်ႉလိပ်ႉ ၼိူဝ်ႁေႃၶမ်းယူႇၼၼ်ႉၼႃႇ၊ ယူႇၼိူဝ်ႁေႃၶမ်း ထၢႆႇလူင်းမႃးၼႆႉ ၵမ်းၼႆႉမႃးယူႇတၢင်းတႂ်ႈ ၼႆႉမႃးထၢႆႇၸမ်ၸမ်ဢိတ်းၼႃႇ၊ ထၢႆႇၸမ်ၸမ်ၵၼ်မႃးၼႆႉၼႃႇ မိူၼ်ၸိူင်ႉၶႃႈထၢႆႇၼိူဝ်ႁေႃၶမ်းလူင်းမႃးၼႃႇ မၼ်းၵေႃႈၼႆႉ ဢၼ်လဵဝ်ၵၼ်ၼၼ်ႉၼႃႇ။ ၼႆႉ ၵမ်းၼႆႉၶႃႈ တေပႆဢွၵ်ႇမိူဝ်းတၢင်းၼႆႉ ၽၢႆႇတၢင်းၼိူဝ်ၼႆႉ။ ၼႆႉ ဢၼ်ၼႆႉတေပဵၼ်တၢင်းၼႃႈၼေႃႈ တၢင်းၼႃႈ ပေႃးပႆမႃးသိုဝ်ႈသိုဝ်ႈၵေႃႈ ၶိုၼ်ႈၵႂႃႇၵၼ်ၼႆၵမ်းလဵဝ်ၼၼ်ႉၼႃႇ မိူဝ်ႈၵီႈၼၼ်ႉၼႃႇ။ ၼႆႉ ဢၼ်ၼႆႉတေထၢႆႇႁႂ်ႈႁၼ်ႁူမ်ႈငဝ်းတူၼ်ႈမႆႉၼေႃႈ။ တူၼ်ႈမႆႉၼႆႉၵေႃႈ လႆႈဝႃႈလီတႄႉဢႃႈၼႃႇ ပေႃးဢမ်ႇမီးၵေႃႈ မႆႈတႄႉဢေႃႈၼႆႉ။ ပေႃးဢမ်ႇမီးၵေႃႈ ပေႃးဢမ်ႇမီးတူၼ်ႈမႆႉ မႆႈပႅတ်ႈၸႂ်ၼႃႇ။ ပေႃးမီးတူၼ်ႈမႆႉ ႁႂ်ႈလႆႈလုမ်းလႃး၊ ပေႃးဢမ်ႇလုမ်းလႃးၵေႃႈ သမ်ႉၶႅမ်ႉ။ ႁႃတီႈလူပ်ႉၽူၼ်ၵွၼ်ႇ ပီႈၼွင်ႉ။ ၽူၼ်တူၵ်းဢႃႈၼေႃႈ၊ ၽူၼ်တူၵ်းႁႅင်းၼႃႇ ၵမ်းၼႆႉလႄႈ။ ၼႆႉ ဢၼ်ၼႆႉ တီႈပဵၼ်လပ်ႉလိပ်ႉၼႆႉ တီႈႁဝ်းၶႃႈၼင်ႈယူႇႁူမ်ႈၵၼ်ၼႆႉ။ ၼႆႉ ၽူၼ်တူၵ်း ၽူၼ်တူၵ်းထူၼ်ႈယဝ်ႉဝႃႈ။ ၵမ်းပေႃးၽူၼ်ႁႅင်း ႁဝ်းၵေႃႈဢွၵ်ႇၵႂႃႇၶိုၼ်းၼေႃႈ။ ၸင်ႇၵွႆႈဢွၵ်ႇၵႂႃႇတူၺ်းၼင်ႇၼႆ ၼႆႉ ၵမ်းၼႆႉ ၽူၼ်ႁူတ်းယဝ်ႉၶႃႈၼႃႈ။ ႁဝ်းၶႃႈတေမႃးတူၺ်း ဝၢႆးသေၽူၼ်ႁူတ်းယဝ်ႉၼႆႉ။ ဢၼ်ၼႆႉၵေႃႈ ယၢင်ႇၼႆ ဝူဝ်းႁႃၶႂၢႆးဢၼ်ၼႆႉ တူၺ်းဢမ်ႇဢွၵ်ႇ ပီႈၼွင်ႉဢိူၺ်း။ ဢၼ်ၼႆႉတႄႉၵေႃႈ တေပဵၼ်သူၼ် ပဵၼ်တၢင်းႁၢင်ႈလီၼၼ်ႉၼႃႇ ပဵၼ်တၢင်းႁၢင်ႈလီသူၼ်ၼၼ်ႉၼႃႇ တီႈၶဝ်ႁဵတ်းႁႂ်ႈမၼ်းၶႅမ်ႉၼၼ်ႉၼႃႇၶႃႈၼႃႇ။ ၼႆႉ တီႈၼႆႈၵေႃႈ ပဵၼ်ႁၢင်ႈမႆႉႁၢင်ႈတွၵ်ႇ ၼႆႉ။ ၽူၼ်ၵေႃႈတူၵ်း ဢလူဝ်း ၶႅမ်ႉလီၼႃႇ။ ၵမ်ႈၽွင်ႈ ပေႃးလႆႈ ပိူၼ်ႈၵေႃႈ ၵၢင်ၸွင်ႈႁႂ်ႈၼႃႇ။ ၶႃႈတႄႉ ဢမ်ႇၵၢင်ၸွင်ႈၵၢင်ၸဵင်ႇႁႂ်ႈဢဝ်ဢႃႈ။ ၵမ်းၵေႃႈတူၵ်းႁေ ၵမ်းၵေႃႈၵိုတ်းႁေၼႆႉ ၽူၼ်ၵေႃႈ ၵဝ်းလၢႆးၼႃႇ။ ဢၼ်ၼႆႉ လီ ဢဝ်မၼ်းဝႄႉတူၺ်းၼွင် တီႈၼွင်ၼၼ်ႉၵေႃႈ ဢမ်ႇမီးသင်ဢႃႈၼႃႇ၊ ပဵၼ်ၼွင်ၼမ်ႉႁႂ်ႈၼၼ်ႉၵူၺ်း၊ ပဵၼ်သၽႃႇဝ တၢင်းႁၢင်ႈလီၼၼ်ႉၼႃႇ၊ တၢင်းႁၢင်ႈလီၵူၺ်း။